မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇၶၢဝ်ႇၶႃႈတင်းသဵင်ႈ။ မိူဝ်ႈၼႆႉ ၶႃႈမီးၶၢဝ်ႇလွင်ႈၶၢဝ်ႇၵၢၼ်သိုၵ်း တီႈၼႂ်းမိူင်းတႆးၼႆၶႃႈဢေႃႈ။ လွင်ႈတၢင်းမၼ်းတႄႉပဵၼ် သိုၵ်းၶူဝ်းၶဵဝ် SSPP လႄႈ သိုၵ်းၵူၼ်းလွႆ TNLA တေၵိုတ်းတိုၵ်းၵၼ်လႄႈ တေဢုပ်ႇဢူဝ်းၵၼ် တီႈပၢင်သၢင်းၼႆၶႃႈဢေႃႈ။ ၵွပ်ႈဝႃႈပဵၼ်ၸုမ်းဢူၺ်းလီၵၼ် တေဢမ်ႇယိုဝ်းၵၼ်ယဝ်ႉၼႆၶႃႈ။ ဢေႃႈၶႃႈ ႁဝ်းၶႃႈမႃးထွမ်ႇတူၺ်း လွင်ႈတၢင်းပိူင်ပဵၼ်မၼ်းၼႆၶႃႈဢေႃႈ။ ၵွပ်ႈပိူဝ်ႈပဵၼ်ၸုမ်းဢူၺ်းလီၵၼ် ၸၢဝ်းၶိူဝ်းယူႇသၢင်ႈၵိၼ်သဝ်း ၽႅၼ်ႇလိၼ်လဵဝ်ၵၼ်ၼႆသေ ၸုမ်းသိုၵ်းၶူဝ်းၶဵဝ်လႄႈ ၸုမ်းသိုၵ်းၵူၼ်းလွႆ ဢၼ်လႆႈပဵၼ်ပၢင်တိုၵ်းၵၼ် တီႈၼႂ်းမိူင်းမိတ်ႈ တီႈႁူးသူၼ် ၸႄႈဝဵင်းၵျွၵ်ႉမႄးၼၼ်ႉ ၵူၼ်းလူင်သွင်ပႃႈသွင်ၽၢႆႇ တေဢုပ်ႇၵၼ် ၵႄႈလိတ်ႈၵၼ်ၼိူဝ်ၽိူၼ် မိူၼ်ၼင်ႇသိုၵ်းၶူဝ်းၶဵဝ်လႄႈ သိုၵ်းၵူဝ်းၵၢင်ႉ ဢုပ်ႇဢူဝ်းၵၼ် ၵိုတ်းတိုၵ်းၵၼ် မိူဝ်ႈပူၼ်ႉမႃး။ လွင်ႈသိုၵ်းၶူဝ်းၶဵဝ်လႄႈ သိုၵ်းၵူၼ်းလွႆ လႆႈပဵၼ်ပၢင်တိုၵ်းၵၼ် တီႈဝၢၼ်ႈမိူင်းႁွၵ်ႉ ဢိူင်ႇမိူင်းႁွၵ်ႉ ၸႄႈဝဵင်းမိူင်းမိတ်ႈ မိူဝ်ႈဝၼ်းထီႉ 23 လိူၼ် 6 ပီ 2025 ယၢမ်းၵၢင်ၼႂ် 10 မူင်းပၢႆၼၼ်ႉ တၢင်းၽၢႆႇသိုၵ်းၶူဝ်းၶဵဝ်တႄႉလၢတ်ႈဝႃႈ ပဵၼ်ၸုမ်းသိုၵ်းၵူၼ်းလွႆ တႄႇႁၢင်ႈႁႅၼ်းသိုၵ်း ၶိုၼ်ႈပိုတ်းယိုဝ်းဢွၼ်တၢင်းလႄႈ ၸင်ႇလႆႈပဵၼ်ပၢင်တိုၵ်းၵၼ်။ ၼႂ်းပၢင်တိုၵ်းၼၼ်ႉ သိုၵ်းၵူၼ်းလွႆ ၵွႆသွင်ၵေႃႉ မၢတ်ႇၸဵပ်းၵမ်ႈၽွင်ႈ။ လိူဝ်ၼၼ်ႉ သိမ်းလႆႈပႃး ၶိူင်ႈယိပ်းၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း တီႈၼႂ်းပၢင်တိုၵ်းထႅင်ႈၵမ်ႈၽွင်ႈ ဝႃႈၼႆၶႃႈဢေႃႈ။ ၵပ်းၵၢႆႇလူၺ်ႈလွင်ႈၼႆႉ ၸုမ်းသိုၵ်းၵူၼ်းလွႆ TNLA ၵေႃႈဝႃႈ ၸုမ်းသိုၵ်းၶူဝ်းၶဵဝ် SSPP ၶဝ်ႈၵႂႃႇၼႂ်းၼႃႈလိၼ် TNLA ၵုမ်းၵမ်လႄႈ ဢမ်ႇပွင်ႇၶၢဝ်ႇငၢဝ်းသင်သေ ၵႂႃႇပိုတ်းယိုဝ်းၸုမ်းသိုၵ်း TNLA ဢွၼ်တၢင်း။ မိူၼ်ၼင်ႇတီႈတပ်ႉႁူးသူၼ် ၸႄႈဝဵင်းၵျွၵ်ႉမႄး ဢၼ်ႁုပ်ႈသိမ်းလႆႈတီႈၼႂ်းမိုဝ်းၸုမ်းသိုၵ်းၶူဝ်းလၢႆး RCSS ၼၼ်ႉၵေႃႈ ၸုမ်းသိုၵ်းၶူဝ်းၶဵဝ် ဢဝ်တိုဝ်ႉတၢင်း မိူဝ်ႈသိုၵ်းၵူၼ်းလွႆ ထႅမ်ႁႅင်းသိုၵ်း ၶၢႆႉဢွၵ်ႇၸူဝ်ႈၶၢဝ်းဝႆႉၼၼ်ႉလႄႈ သမ်ႉၵႂႃႇပၵ်းတပ်ႉဝႆႉ။ ဝၢႆးသေသိုၵ်းၵူၼ်းလွႆ တေၵႂႃႇယူႇၶိုၼ်းတပ်ႉတီႈၵဝ်ႇၼၼ်ႉ လႆႈႁၼ်ၸုမ်းသိုၵ်းၶူဝ်းၶဵဝ် ယူႇသဝ်းဝႆႉ ႁၢင်ႈႁႅၼ်းသိုၵ်း ပိုတ်းယိုဝ်းသႂ်ႇသိုၵ်းၵူၼ်းလွႆဢွၼ်တၢင်း။ တီႈဝၢၼ်ႈႁူးသူၼ်ၼႆႉ ၸုမ်းသိုၵ်းၵူၼ်းလွႆ လႆႈတိုၵ်းၵၼ်တင်းသိုၵ်းၶူဝ်းလၢႆး RCSS။ ၽၢႆႇသိုၵ်းၵူၼ်းလွႆ လႆႈလူႇၼိူဝ်ႉလိူတ်ႈသၢႆၸႂ်တင်းၼမ်သေယဝ်ႉ ၸင်ႇလႆႈမႃးတီႈတပ်ႉႁူးသူၼ်။ ၸုမ်းသိုၵ်းၶူဝ်းၶဵဝ် ဢမ်ႇမီးတၢင်းဢၢႆ မႃးဢဝ်ၼမ်ႉတွၼ်းၼိူဝ်ၸုမ်းဢူၺ်းလီၵၼ်ၼႆႉ ဢမ်ႇၵိုင်ႇပဵၼ်ၼႆ လႆႈႁၼ်သိုၵ်းၵူၼ်းလွႆ လၢတ်ႈတီႈၶၢဝ်ႇၵူၼ်းလွႆၶဝ်ဝႆႉၼင်ႇၼႆၶႃႈဢေႃႈ။ ၵူၼ်းမိူင်းတီႈမိူင်းမိတ်ႈၵေႃႉၼိုင်ႈ လၢတ်ႈၼႄဝႃႈ သိုၵ်းသွင်ၽၢႆႇ ပိုတ်းယိုဝ်းၵၼ် တီႈၽၢႆႇၸၢၼ်းဝၢၼ်ႈမိူင်းႁွၵ်ႉ။ ပေႃးလူင်းၵႂႃႇတၢင်းဝၢၼ်ႈမိူင်းႁွၵ်ႉၼႆ ၸုမ်းသိုၵ်းၶူဝ်းၶဵဝ် ဢဝ်တီႈယူႇဝႆႉ။ တီႈဝၢၼ်ႈပေႃႇတေႇလႄႈ ၸွမ်းတၢင်းလူင်ထိုင်မိူင်းမိတ်ႈၼၼ်ႉသမ်ႉ ၸုမ်းသိုၵ်းၵူၼ်းလွႆ ဢဝ်တီႈယူႇဝႆႉ တတ်းတၢင်းဢမ်ႇပၼ်ၸုမ်းသိုၵ်းၶူဝ်းၶဵဝ် ပူၼ်ႉၵႂႃႇလႃးလႃး။ မိူဝ်ႈလဵဝ် သိုၵ်းသွင်ၽၢႆႇ တိုၵ်းငႃႈၵၼ်သေ လႆႈငိၼ်းဝႃႈ ၵူၼ်းလူင်သွင်ၽၢႆႇ တေၵႂႃႇဢုပ်ႇလွင်ႈငမ်းယဵၼ်ၵၼ် တီႈပၢင်သၢင်းၼႆၶႃႈဢေႃႈ။ ပေႃးၶဝ်ဢမ်ႇယိုဝ်းၵၼ်ၵေႃႈ ႁဝ်းၶႃႈၵူၼ်းမိူင်း ထၢင်ႇႁၢင်ႈႁဵတ်းၵၢၼ်ၽုၵ်ႇသွမ်ႈၶႃႈယဝ်ႉ။ ၽွင်းၼႆႉပဵၼ်ၽွင်းၶၢဝ်းႁဵတ်းၵၢၼ်ႁႃၵိၼ်လဵင်ႉတွင်ႉလႄႈ ၵမ်ႈၽွင်ႈၵေႃႈ လူဝ်ႇသွမ်ႈၼႃး သွမ်ႈၶဝ်ႈၵၢပ်ႇ ပဵၼ်ၶၢဝ်းႁဵတ်းသူၼ်ႁဵတ်းၼႃးၵမ်းလဵဝ်။ ၸုမ်းသိုၵ်းၶူဝ်းၶဵဝ် SSPP ပိုၼ်ၽၢဝ်ႇဝႆႉဝႃႈ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 6 ပီ 2025 ၼၼ်ႉ ၸုမ်းသိုၵ်းၵူၼ်းလွႆ ဢဝ်တပ်ႉၸုမ်း 2 တပ်ႉၸုမ်း 3 တပ်ႉၸုမ်း 9 သၢမ်တပ်ႉၸုမ်း ႁူမ်ႈႁႅင်းသိုၵ်းမွၵ်ႈ 200 ပၢႆ လုၵ်ႉမိူင်းၵုတ်ႈ မုင်ႈၼႃႈၵႂႃႇၸူး တီႈတပ်ႉပၢင်သဝ်း ၸုမ်းသိုၵ်းၶူဝ်းၶဵဝ် SSPP တီႈၼႂ်းၸႄႈဝဵင်းမိူင်းမိတ်ႈလႄႈ ၶိုၼ်းပိုတ်းယိုဝ်းတပ်ႉႁဝ်းဢွၼ်တၢင်း တီႈဝၢၼ်ႈမိူင်းႁွၵ်ႉၼၼ်ႉၼႆၶႃႈ။ မိူၼ်ၼင်ႇတီႈႁူးသူၼ်ၼၼ်ႉၵေႃႈ ၸုမ်းသိုၵ်းၵူၼ်းလွႆ တဵၵ်းၸႂ်ႉႁႂ်ႈၸုမ်းသိုၵ်းၶူဝ်းၶဵဝ် ထွႆဢွၵ်ႇတီႈတပ်ႉႁူးသူၼ် တပ်ႉၵဝ်ႇၶူဝ်းလၢႆးၼၼ်ႉလႄႈ သမ်ႉဢဝ်ႁႅင်းသိုၵ်းတင်းၼမ်သေ ပိုတ်းယိုဝ်းတပ်ႉႁဝ်းၶႃႈထႅင်ႈ တီႈႁူးသူၼ်ဝႃႈၼႆ။ ၵပ်းၵၢႆႇလူၺ်ႈလွင်ႈၸိူဝ်းၼႆႉ လႆႈႁူႉဝႃႈ ၸုမ်းသိုၵ်းၶူဝ်းၶဵဝ်လႄႈ ၸုမ်းသိုၵ်းၵူၼ်းလွႆ တေဢုပ်ႇၵၼ်တီႈပၢင်သၢင်း ၼႂ်းၼႃႈလိၼ်ၵုမ်းၵမ်သိုၵ်းဝႃႉ တေၵႄႈလိတ်ႈပၼ်ႁႃၵၼ်ၼိူဝ်ၽိူၼ် ယွၼ်ႉဝႃႈပဵၼ်ၸုမ်းဢူၺ်းလီၵၼ် ဢမ်ႇထုၵ်ႇလီတိုၵ်းတေႃးၵၼ်ၼႆယဝ်ႉ။ လွင်ႈဢုပ်ႇဢူဝ်းၼႆႉ တေၸတ်းႁဵတ်းၼႂ်းၶၢဝ်းတၢင်းဢမ်ႇပေႃးႁိုင်သင်ၼႆႉလႄႈ လႆႈႁူႉဝႃႈ တၢင်းၽၢႆႇသိုၵ်းဝႃႉၵေႃႈ တေၶဝ်ႈၸွႆႈၵႄႈလိတ်ႈပၼ်ႁႃ ၼႂ်းၵႄႈသိုၵ်းသွင်ၸုမ်း။ ၵွပ်ႈဝႃႈ သိုၵ်းၶူဝ်းၶဵဝ်လႄႈ သိုၵ်းၵူၼ်းလွႆ ယူႇဝႆႉၽၢႆႇတႂ်ႈၵုမ်းၵမ်ၶွင် SPNCC ဢၼ်မီးၸုမ်းသိုၵ်းဝႃႉဢွၼ်ႁူဝ်ဝႆႉၼၼ်ႉၼႆၶႃႈ။ လွင်ႈပၼ်ႁႃၼႂ်းၵႄႈၵၢင် ၸုမ်းသိုၵ်းၶူဝ်းၶဵဝ်လႄႈ ၸုမ်းသိုၵ်းၵူဝ်းၵၢင်ႉ ဢၼ်တိုၵ်းတေႃးၵၼ် တီႈၼႂ်းၸႄႈဝဵင်းသီႇပေႃႉ ၸႄႈဝဵင်းလႃႈသဵဝ်ႈၼၼ်ႉ ၶိုၼ်းဢုပ်ႇၵၼ် ဢဝ်လွင်ႈငမ်းယဵၼ်ၵၼ် ၵိုတ်းတိုၵ်းၵၼ် တီႈဝၢၼ်ႈတၢၼ်ႇလုၼ်ႇ ၸႄႈဝဵင်းသႅၼ်ဝီ။ ၼႂ်းပၢင်ၵုမ်ၼၼ်ႉ ၸုမ်းဢူၺ်းလီၽၢႆႇ SSPP ၸွမ်သိုၵ်းၸဝ်ႈၼၢႆႇၽႃႉ ၵႅမ်ၽူႈပွင်ၵၢၼ်သိုၵ်းၵေႃႉထီႉၼိုင်ႈ၊ လုင်းဝၼ်းဢွင်ႇ ၵႅမ်ၽူႈပွင်ၵၢၼ်သိုၵ်းၵေႃႉထီႉသီႇ၊ ၽူႈၶဝ်ႈၵေႃႇမတီႇငဝ်ႈငုၼ်း ၸွမ်ႁၢၼ်သၢမ်ၽႃႉ၊ ၸဝ်ႈသိုၵ်းလူင်ႁၢၼ်ၵၢၼ်း ပဵၼ်ၽူႈၵွၼ်းတပ်ႉပၢႆးမိူင်း 989၊ ၸဝ်ႈသိုၵ်းလူင်သၢမ်ၵျေႃႇ ၽူႈၵွၼ်းတပ်ႉပၢႆးမိူင်း 979၊ ၶုၼ်သိုၵ်းလဝ်ႇၵႃႉ ၽူႈၵွၼ်းတပ်ႉပၢႆးမိူင်း 738 ဢွၼ်ႁူဝ်သေ ၶဝ်ႈဢုပ်ႇၵႂႃႇၼႆၶႃႈဢေႃႈ။ တၢင်းၽၢႆႇသိုၵ်းၵူဝ်းၵၢင်ႉ ပဵၼ်ၸွမ်ႁၢၼ် သွင်ႇၵီႇၶျႅၼ်ႇ ၽူႈၼမ်းၼႂ်းၵူႈလွင်ႈလွင်ႈ ၼႂ်းၼႃႈလိၼ်ၶိုၵ်ႉတွၼ်းမၢႆ 1 ၵႅမ်ၸွမ်ႁၢၼ်ပဵင်းၶုၼ်ႇလႄႈ လုၵ်ႈၸုမ်းထႅင်ႈၵမ်ႈၽွင်ႈသေ တၢင်းၽၢႆႇသိုၵ်းဝႃႉသမ်ႉ မီးပဝ်းၼီႇၵေႃး ၵႅမ်ၽၢႆႇၽႅၼ်ၵၢၼ်ၼႃႈလိၼ်သိုၵ်း တပ်ႉၸုမ်း 710 လႄႈ ၽူႈမီးၸၼ်ႉသုင်ထႅင်ႈၵမ်ႈၽွင်ႈသေ ဢုပ်ႇဢူဝ်းၵႄႈလိတ်ႈပၼ်ႁႃၵၼ် ယဝ်ႉတူဝ်ႈလီငၢမ်း။ ၸုမ်းသိုၵ်းၶူဝ်းၶဵဝ် ၸုမ်းသိုၵ်းၵူဝ်းၵၢင်ႉ တိုၵ်ႉသိုပ်ႇပဵၼ်ဢူၺ်းလီၵၼ်ၵႂႃႇထႅင်ႈ ၼႂ်းၶၢဝ်းတၢင်းၼႃႈ ဝႃႈၼႆၶႃႈဢေႃႈ။ ၼႂ်းပၢင်ၵုမ်ၼၼ်ႉ ဢမ်ႇလႆႈႁူႉဝႃႈ ၶဝ်ဢုပ်ႇသင်ၵၼ်လၢႆလၢႆ။ လွင်ႈသိုၵ်းၵူဝ်းၵၢင်ႉ တေလႆႈထွႆဢွၵ်ႇၶိုၼ်း တီႈသီႇပေႃႉ သႅင်ၵႅဝ်ႉ ၼမ်ႉမႃႉၼၼ်ႉၵေႃႈ ဢမ်ႇလႆႈငိၼ်းၶၢဝ်ႇဝႃႈႁိုဝ်။ ၵူၺ်းလႆႈႁၼ်ဝႃႈ ဝၢႆးပၢင်ၵုမ်ယဝ်ႉ ၸဝ်ႈၼၢႆႇၽႃႉလႄႈ သွင်ႇၵီႇၶျႅၼ်ႇ ယိပ်းမိုဝ်းၵၼ်သေ ထၢႆႇႁၢင်ႈၵိုၵ်းၵၼ် ယုမ်ႉမိူၼ်ပီႈဢွၵ်ႇၼွင်ႉၵၼ်။ ၵူၺ်းၶေႃႈတႅပ်းတတ်းၼႂ်းပၢင်ၵုမ်ၼၼ်ႉ ၵူၼ်းမိူင်းဢမ်ႇလႆႈႁူႉၸွမ်းသင်၊ သိုၵ်းသွင်ၽၢႆႇၵေႃႈ ဢမ်ႇႁၼ်ပိုၼ်ၽၢဝ်ႇ လၢတ်ႈသင်ၸွမ်း။ မိူဝ်ႈပၢင်တိုၵ်း 1027 ၼၼ်ႉ ၸုမ်းသိုၵ်းၵူဝ်းၵၢင်ႉ သိုၵ်းၵူၼ်းလွႆ သိုၵ်းရၶႅင်ႇ ၶဝ်ႈတိုၵ်းသိုၵ်းမၢၼ်ႈ တီႈၼႂ်းၸိုင်ႈတႆးပွတ်းႁွင်ႇလႄႈ ၽွင်းၼၼ်ႉ ၸုမ်းသိုၵ်းၶူဝ်းၶဵဝ် ဢၼ်ပဵၼ်ဢူၺ်းလီၵၼ်ၼၼ်ႉၵေႃႈ ဢမ်ႇၶဝ်ႈၸွမ်းၼႂ်းပၢင်တိုၵ်း။ ဝၢႆးသေသိုၵ်းသၢမ်ၸုမ်း တိုၵ်းသိမ်းလႆႈတပ်ႉသိုၵ်းမၢၼ်ႈတင်းၼမ်ယဝ်ႉ ၼႂ်းၼႃႈတီႈဢၼ်ၶဝ်ၵုမ်းၵမ်ဝႆႉၸႄႈဝဵင်းၼၼ်ႉၵေႃႈ ဢမ်ႇၶႂ်ႈပၼ်ၸုမ်းသိုၵ်းၶၢင် ၸုမ်းသိုၵ်းၶူဝ်းၶဵဝ် တူင်ႉၼိုင်ၵႂႃႇမႃး ၵဵပ်းၶွၼ်ႇၵဵပ်းသိုၵ်း ႁႃလၢႆးတၢင်းလိုပ်ႈသိုၵ်းၶၢင်လႄႈ သိုၵ်းၶူဝ်းၶဵဝ်ဢွၵ်ႇၼႂ်းၼႃႈတီႈ ဢမ်ႇထၢတ်ႇဢမ်ႇဝၢႆးၼႆၶႃႈ။ တွၼ်ႈသိုၵ်းၶၢင်ၼၼ်ႉသမ်ႉ ဢၼ်ပဵၼ်ၸုမ်းဢွၼ်တၢင်းသုတ်း ယၢမ်ႈၸွႆႈထႅမ်ပၼ်သိုၵ်းၵူၼ်းလွႆ တေႃႇပေႃးပေႉတူဝ်လႄႈ ၸွႆႈထႅမ်ပၼ်မၢၵ်ႇမိုဝ်းၸိုၼ်းယၢမ်း တႃႇတေႃႇသူႈသိုၵ်းမၢၼ်ႈၼၼ်ႉၵေႃႈ ဝၢႆးသေသိုၵ်းၵူၼ်းလွႆ မီးဢဵၼ်ႁႅင်းသိုၵ်းၼမ်ၶိုၼ်ႈမႃးယဝ်ႉ ႁႃလိုပ်ႈႁႃၽဝ်ပႅတ်ႈ တပ်ႉပၢင်သဝ်းသိုၵ်းၶၢင် ၺွပ်းပေႃႉထုပ်ႉသိုၵ်းၶၢင် ဢမ်ႇထၢတ်ႇဢမ်ႇဝၢႆး တီႈၼႂ်းၸိုင်ႈတႆးပွတ်းႁွင်ႇလႄႈ လိုပ်ႈပွၵ်ႈႁႂ်ႈၶိုၼ်းမိူဝ်း တီႈၼႂ်းမိူင်းၶၢင်ၶိုၼ်းၼႆၶႃႈ။ ၵူၼ်းၼုမ်ႇဢၼ်လဵပ်ႈႁဵၼ်းၵၢၼ်သိုၵ်းၵေႃႉၼိုင်ႈ ထတ်းသၢင်လၢတ်ႈၼႄဝႃႈ လွင်ႈတၢင်းဢၼ်ၸုမ်းသိုၵ်း SSPP ဢမ်ႇတိုၵ်းၸွႆႈသိုၵ်းသၢမ်ၸုမ်းၼၼ်ႉ ၵွပ်ႈပိူဝ်ႈလႆႈယွၼ်းတၢင်းၸွႆႈထႅမ်ဝႆႉတီႈသိုၵ်းမၢၼ်ႈ မိူဝ်ႈၽွင်းလိုပ်ႈတိုၵ်းသုၵ်ႈၶူဝ်းလၢႆး RCSS ဢွၵ်ႇမိူင်းတႆးပွတ်းႁွင်ႇ တေႃႇပေႃးထိုင်ပွတ်းၸၢၼ်း။ လွင်ႈဢၼ်သိုၵ်းၶူဝ်းၶဵဝ် ၵႂႃႇငၢႆႈမႃးလူမ်ၸႂ် ၵဵပ်းၶွၼ်ႇၸွမ်းတၢင်းလူင် တင်ႈတပ်ႉၸွမ်းႁိမ်းဝဵင်းၸိူဝ်းၼႆႉ ၵွပ်ႈလႆႈလွင်ႈပွင်ႇၸႂ်ဝႆႉတီႈသိုၵ်းမၢၼ်ႈလႄႈ ၸင်ႇဢမ်ႇၶဝ်ႈတိုၵ်းၸွႆႈသိုၵ်းမၢၼ်ႈ ၸွမ်းၸုမ်းဢူၺ်းလီ။ ၵွပ်ႈဝႃႈ ပဝ်ႉမၢႆသိုၵ်းၶူဝ်းၶဵဝ်ၼၼ်ႉ မီးဝႆႉတႃႇၵႅတ်ႇၼႃႈ ၸုမ်းသိုၵ်းၶူဝ်းလၢႆးၸုမ်းလဵဝ်ၵူၺ်း ဢမ်ႇပႆႇဢဝ်သိုၵ်းမၢၼ်ႈပဵၼ်ၽူႈၶဵၼ်ဝႆႉလူးၵွၼ်ႇ။ ၸုမ်းသိုၵ်းၶူဝ်းၶဵဝ် ယင်းၸွႆႈထႅမ်ပၼ် ၵူၼ်းသိုၵ်းမၢၼ်ႈ လုၵ်ႈမေးသိုၵ်းမၢၼ်ႈ ၸိူဝ်းထုၵ်ႇၺႃးၸုမ်းဢူၺ်းလီၺွပ်းဝႆႉတီႈဝဵင်းလႃႈသဵဝ်ႈၼၼ်ႉ ဢဝ်ၵႃးသိုၵ်း ႁပ်ႉႁပ်ႉသူင်ႇသူင်ႇပၼ်သိုၵ်းမၢၼ်ႈ ႁႂ်ႈထိုင်တီႈဝဵင်းတၢင်ႉယၢၼ်း။ လွင်ႈၼႆႉ ၵူၼ်းမိူင်းႁဝ်း တေႁူႉႁၼ်ၵၼ် ၼိူဝ်ဢွၼ်ႇလၢႆးၼမ်ယူႇ ဝႃႈၼႆၶႃႈ။ ၸုမ်းသိုၵ်းၶၢင် ၸုမ်းသိုၵ်းရၶႅင်ႇ ၸုမ်းသိုၵ်းၶူဝ်းၶဵဝ် ၸုမ်းသိုၵ်းၵူၼ်းလွႆ ၸုမ်းသိုၵ်းမိူင်းလႃး ၸုမ်းသိုၵ်းဝႃႉ ၸုမ်းသိုၵ်းၵူဝ်းၵၢင်ႉ ၸဵတ်းၸုမ်းၼႆႉ ပဵၼ်ဝႆႉၸုမ်းဢူၺ်းလီၵၼ်လႄႈ မီးဝႆႉသိုၵ်းဝႃႉဢွၼ်ႁူဝ်သေ ၵမ်ၸိူၵ်ႈဝႆႉလုၵ်ႈၸုမ်း။ လိူဝ်ၼၼ်ႉ ဢဝ်ႁႅင်းသိုၵ်းတင်းၼမ် ပုတ်ႈၼုင်ႈသႂ်ႇသိုၵ်းၶူဝ်းၶဵဝ် ဢၼ်မီးၸုမ်းမိၵ်ႈမၢႆ SSPP သေယဝ်ႉ တူင်ႉၼိုင်ၸွမ်းၼႃႈသိုၵ်း ဝတ်ႉလၢႆးၶႃႈ ႁူဝ်ပူင်း လွၵ်ႉၸွၵ်ႇ မိူင်းၵိုင် ၶုၼ်ႁဵင်သေ ၵႅတ်ႇၼႃႈဝႆႉ ၸုမ်းသိုၵ်းၶူဝ်းလၢႆး RCSS ဢမ်ႇပၼ်သိုပ်ႇမုင်ႈၼႃႈၵႂႃႇထႅင်ႈ တီႈၼႂ်းၸိုင်ႈတႆးပွတ်းႁွင်ႇၼႆၶႃႈဢေႃႈ။ မိူဝ်ႈဝႃး ဝၼ်းထီႉ 25 လိူၼ်ထူၼ်ႈ 6 ပီ 2025 ၼႆႉ ၸုမ်းသိုၵ်းဝႃႉ UWSA လႄႈ ၸုမ်းသိုၵ်းမိူင်းလႃး NDAA ၸုမ်းသိုၵ်းၶူဝ်းၶဵဝ် SSPP လႄႈတင်းသိုၵ်းမၢၼ်ႈ ဢုပ်ႇဢူဝ်းလွင်ႈငမ်းယဵၼ်ၵၼ်ထႅင်ႈ တီႈၼေႇပျီႇတေႃႇၼႆၶႃႈဢေႃႈ။ လႆႈႁူႉၸွမ်းၶၢဝ်ႇမီးၼင်ႇၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးသိုပ်ႇထွမ်ႇတူၺ်းထႅင်ႈၶၢဝ်ႇ လွင်ႈမွင်ၸႂ်ၸွမ်းၵူၼ်းမိူင်းတႆးၼႆၶႃႈဢေႃႈ။ သိုၵ်းမၢၼ်ႈပွႆႇမၢၵ်ႇတီႈၵျွၵ်ႉမႄး ၵူၼ်းမိူင်းတၢႆသီႇၵေႃႉ မၢတ်ႇၸဵပ်း 11 ၵေႃႉၼႆၶႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 6 ပီ 2025 တူၵ်းမႅၼ်ႈလိူၼ် 7 လပ်း ပီတႆး 2119 ၼီႈ ယၢမ်းႁူဝ်ၶမ်ႈ မွၵ်ႈ 5 မူင်း ၸုမ်းသိုၵ်းမၢၼ်ႈ ဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ တီႈႁိမ်းၵၢတ်ႇဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ မီးၵူၼ်းမိူင်းလႆႈမၢတ်ႇၸဵပ်းလူႉတၢႆတင်းၼမ်။ ၸွမ်းၼင်ႇၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄ ဢွင်ႈတီႈဢၼ်မၢၵ်ႇလူင်သိုၵ်းမၢၼ်ႈတူၵ်းသႂ်ႇၼၼ်ႉ မီးလင်ႁိူၼ်းၸပ်းၵၼ်ၼမ်ဝႆႉလႄႈ ၸမ်ပႃးၵၢတ်ႇထႅင်ႈသေ ၸၢၵ်ႇမၢၵ်ႇတႅၵ်ႇတိူဝ်ႉၸပ်းၺႃးၵူၼ်းမိူင်းလူႉတၢႆသီႇၵေႃႉ ပဵၼ်သွင်ၵေႃႉမႄႈလုၵ်ႈ ၸဝ်ႈၶွင်လၢၼ်ႉၶၢႆၶဝ်ႈၽၵ်း သၢၼ်ပျႃႉၼႆၶႃႈ။ ၵူၼ်းမိူင်းၼွင်ၶဵဝ် ဢၼ်ပၢႆႈၽေးပၢင်တိုၵ်းၼၼ်ႉၵေႃႈ လႆႈလူႉတၢႆၸွမ်းသွင်ၵေႃႉ။ ၵူၼ်းမိူင်းၼႂ်းပိုၼ်ႉတီႈ မၢတ်ႇၸဵပ်း 11 ၵေႃႉ၊ ၼႂ်းၼၼ်ႉပႃးလုၵ်ႈဢွၼ်ႇလႅင် 5 လိူၼ်ၼိုင်ႈၵေႃႉ၊ ႁိူၼ်းလူႉၵွႆမွၵ်ႈ 10 လင်ၼႆၶႃႈ။ ၵူၼ်းမိူင်းၸိူဝ်းလႆႈတၢင်းၸဵပ်းမၢတ်ႇႁၢဝ်ႈႁႅင်းၼၼ်ႉ ၸုမ်းပရႁိတ လႆႈဢဝ်သူင်ႇယူတ်းယႃတူဝ်ဝႆႉတီႈႁူင်းယႃဝဵင်းၵျွၵ်ႉမႄး။ တီႈဝဵင်းၵျွၵ်ႉမႄးၼႆႉ မိူဝ်ႈလဵဝ်တူၵ်းယူႇၽၢႆႇတႂ်ႈၵုမ်းၵမ်ၶွင်ၸုမ်းသိုၵ်း TNLA လႄႈ တမ်းၵၢၼ်ဢုပ်ႉပိူင်ႇဝႆႉၼႆၶႃႈဢေႃႈ။ မႂ်ႇသုင်ၶႃႈ။